မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 5 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းပုတ်ႉ။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းၾိင်ႈၾႃႉရႃႇသီၼႆၶႃႈ။ လုၵ်ႈလူမ်းလႅင်ႉလူင် ပေႃႇမႃးထႅင်ႈယဝ်ႉၶႃႈ ပီႈၼွင်ႉႁဝ်း။ ဢၼ်ပီႈၼွင်ႉၶႃႈ လႆႈႁၼ်ၶႅပ်းႁၢင်ႈယူႇ မိူဝ်ႈလဵဝ်ၼႆႉၶႃႈၼႃႇ ပဵၼ်တီႈၾီႇလိပ်ႉပိၼ်း ဝႃႈၸိူင်ႉၼႆၶႃႈဢေႃႈ။ ပေႃးယဝ်ႉၵေႃႈ မၼ်းမီးၽႅၼ်တီႈတေမႃးၸမ်မိူင်းႁဝ်းမိူၼ်ၵၼ်ၶႃႈၼႃႇ ၵေႃႈတေၸၢင်ႈလႆႈႁပ်ႉၽွၼ်းတုမ်ႉယွၼ်ႈယူႇမိူၼ်ၵၼ်ၼႆၶႃႈဢေႃႈ။ ႁဝ်းၶႃႈမႃးႁပ်ႉထွမ်ႇတူၺ်း လွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်းၶႃႈ။ လူမ်းလႅင်ႉလူင် ဢၼ်မႃးယူႇမိူဝ်ႈလဵဝ်ၼႆႉၶႃႈၼႃႇ မီးၸိုဝ်ႈႁွင်ႉဝႃႈ ၶၼ်ႇမေႇၵီႇၼႆၶႃႈ။ ပဵၼ်လူမ်းလႅင်ႉလူင်တီႈဢမ်ႇယူဝ်းယူဝ်းၼႆၶႃႈဝႃႈၼႃႇ တေလႆႈဝႃႈ ႁၢဝ်ႈႁႅင်းလႄႈ ႁၢဝ်ႈၵႅမ်ႈ တႄႉတႄႉဝႃႈဝႃႈယူႇၼင်ႇၵဝ်ႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 11 ပီ 2025 ၼႆၶႃႈ ယူႇတီႈ တွၵ်ႉတိူဝ်ႇ သူၼ်ထိ ၼႆၶႃႈၼေႃႈ ဢၼ်ပဵၼ်ၽူႈလူင်ႉလႅၼ်ႇၾၢႆႇသၽႃႇဝသိင်ႇဝႅတ်ႉလွမ်ႉၶႃႈၼေႃႈ တီႈၼႂ်းမိူင်းထႆးၼႆၶဝ်ၼႆႉၵေႃႈ လႆႈဢွၵ်ႇမႃးတႅမ်ႈတၢင်ႇလၢတ်ႈ ၵဵဝ်ႇလူၺ်ႈလွင်ႈဝႃႈ လုၵ်ႈလုမ်ႈၾႃႉ ၽွင်းယၢမ်းမိူဝ်ႈလဵဝ်ၼႆႉ ႁၢဝ်ႈၵႅမ်ႈမႃးတိၵ်းတိၵ်းယဝ်ႉ။ လုၵ်ႈလုမ်ႈၾႃႉႁဝ်းၶႃႈၼႆႉ တေဢမ်ႇပဵၼ်မိူၼ်ၼင်ႇမိူဝ်ႈၵွၼ်ႇမိူဝ်ႈၵဝ်ႇ တီႈပူၼ်ႉမႃးၼၼ်ႉယဝ်ႉ ႁဵတ်းၸိူင်ႉၼႆၼႆၶႃႈဢေႃႈ။ ၼႂ်းၶၢဝ်းၶိုၼ်းဢမ်ႇလၢႆပီ တီႈပူၼ်ႉမႃးၼႆႉၼႆႉ လုၵ်ႈလုမ်ႈၾႃႉႁဝ်းၶႃႈၼႆႉ ႁူပ်ႉထူပ်းၺႃး လွင်ႈပဵၼ်ပၢႆးလႅၵ်ႈလၢႆႈ တၢင်းသၽႃႇဝသိင်ႇဝႅတ်ႉလွမ်ႉ ၼင်ႇႁၼ်လႆႈတႅတ်ႈတႅတ်ႈလႅင်းလႅင်းၼႆၶႃႈၼေႃႈ။ ဢမ်ႇဝႃႈတေပဵၼ် လူမ်းလႅင်ႉလူင် တီႈဢၼ်ၵႆႉၵႆႉၵိူတ်ႇၶိုၼ်ႈၼေႃႈ မိူၼ်ၼင်ႇလူမ်းလႅင်ႉလူင်ၼႆႉ တိုၵ်ႉပူၼ်ႉၵႂႃႇပႆႇပေႃးႁိုင်သင်ၼႆၵေႃႈ သမ်ႉပေႃးပေႃႇသီႇမီးမႃးထႅင်ႈယူႇထႅင်ႈဢၼ်ၼိုင်ႈယဝ်ႉၼႆၶႃႈၼေႃႈ။ ပီၼိုင်ႈယဝ်ႉပီၼိုင်ႈၼႆၵေႃႈ တိူဝ်းႁႅင်း တိူဝ်းႁၢဝ်ႈႁႅင်းမႃးယူႇၵူႈပီပီၼႆၶႃႈ။ လွင်ႈတၢင်းတီႈဢၼ်ႁဵတ်းႁႂ်ႈပဵၼ်ၸိူင်ႉၼႆတႄႉၵေႃႈ ၵွပ်ႈပိူဝ်ႈဝႃႈ လုၵ်ႈလုမ်ႈၾႃႉၼႆႉ မၼ်းႁွၼ်ႉမႆႈမႃးတိၵ်းတိၵ်း ပီၼိုင်ႈယဝ်ႉပီၼိုင်ႈၵေႃႈ တိူဝ်းႁွၼ်ႉမႆႈလူင်ယူႇတိၵ်းတိၵ်း ႁဵတ်းၸိူင်ႉၼႆၶႃႈၼႃႇ။ ၵွပ်ႈၼၼ်လႄႈ မၼ်းၼႆႉၵေႃႈ ႁဵတ်းႁႂ်ႈမၼုတ်ႉသႃႉၵူၼ်းႁဝ်းၶႃႈၼႆႉ တိူဝ်းႁူပ်ႉထူပ်းၽေးသၽႃႇဝၼႆႉ တိူဝ်းၼမ်မႃး ပေႃးဝႃႈမႃးတႅၵ်ႈၼိူင်းၼင်ႇမိူဝ်ႈၵဝ်ႇမိူဝ်ႈၵွၼ်ႇၼႆၶႃႈ။ ႁဵဝ်းလႄႈ တႃႇႁႂ်ႈလုၵ်ႈလုမ်ႈၾႃႉႁဝ်းၶႃႈၼႆႉ တေပဵၼ်မိူၼ်ၼင်ႇမိူဝ်ႈၵူႈပွၵ်ႈၵေႃႈ လႅပ်ႈတေဢမ်ႇငၢႆႈယဝ်ႉၼၼ်ႉၶႃႈၼႃႇ။ မိူဝ်ႈၵူႈပွၵ်ႈၼႆႉ ပေႃးဝႃႈၾူၼ်တူၵ်းဝႃႈႁင်ဝႃႈၼႆ ၼမ်ႉၼႆႉမၼ်းၵေႃႈဢမ်ႇၸႂ်ႈဝႃႈ ထူမ်ႈတႄႉထူမ်ႈဝႃႈႁဵတ်းၼႆၶႃႈၼေႃႈ။ ႁဝ်းၶႃႈမႃးတူၺ်းတူဝ်ယၢင်ႇပိူင်တႅၵ်ႈမၼ်း လူမ်းလႅင်ႉလူင် ၶၼ်ႇမေႇၵီႇၼႆႉၼႆ ဢၼ်ၼႆႉၵေႃႈ ႁၢဝ်ႈႁႅင်းၵႄႇၼႆၶႃႈဝႃႈၼႃႇ။ ပဵၼ်လူမ်းလႅင်ႉလူင် ထႆးၶဝ်တေႁွင်ႉဝႃႈ ၽႃႇယုတႆႇၾုၼ်ႇ လုၵ်ႈတီႈ 20 ၼႆၶႃႈဝႃႈ တီႈဢၼ်ၽတ်ႉၶဝ်ႈတီႈၼႂ်းမိူင်းၾီႇလိပ်ႉပိၼ်းၼႂ်းပီၼႆႉၶႃႈၼႃႇ။ ပိူင်ပဵၼ်ၼႂ်းပွၵ်ႈၵမ်းၼႆႉ မၼ်းၼႄႁႂ်ႈႁၼ်ဝႃႈ လုၵ်ႈလုမ်ႈၾႃႉၼႆႉ မၼ်းႁွၼ်ႉ ၼမ်လိူဝ်သေ 1.5 တီႇၵရီႇသႄႇလ်သီႇယတ်ႉယဝ်ႉ ႁဵတ်းၸိူင်ႉၼႆဢေႃႈ။ သေၵေႃႈ မၼ်းၼႆႉၵေႃႈ ႁဵတ်းႁႂ်ႈၼမ်ႉပၢင်ႇလၢႆႇၼႆႉၶႃႈၼႃႇ ဢုၼ်ႇၶိုၼ်ႈ ပူၼ်ႉ 26 တီႇၵရီႇသႄႇလ်သီႇယတ်ႉ ႁဵတ်းၼႆဢႃႇ ႁဵတ်းၼႆႁႄလႄႈ မၼ်းၵေႃႈႁဵတ်းႁႂ်ႈပဵၼ်ၽေးသၽႃႇဝမႃးတိၵ်းတိၵ်းၵေႃႈဝႃႈ မၢင်ပွၵ်ႈမၢင်လႂ် မၼုတ်ႉသႃႉၵူၼ်းႁဝ်းၵေႃႈ ႁပ်ႉမိုဝ်းပေႃးဢမ်ႇၶႂ်ႈလႆႈဢေႃႈ ႁပ်ႉမိုဝ်းၼႆႉၶႂ်ႈယၢပ်ႇၼႃႇယဝ်ႉၼၼ်ႉၶႃႈၼႃႇ။ လွင်ႈႁပ်ႉမိုဝ်းၼႆႉ ၸိူင်ႉႁိုဝ်ၼႆ မိူၼ်ၼင်ႇမိူဝ်ႈၵူႈပွၵ်ႈၼႆႉ ပေႃးဝႃႈႁိူၼ်း ၵႅၼ်ႇၶႅင်ႁႅင်းၵိုမ်းၼႆၶႃႈၼေႃႈ လင်ၶႃးမၼ်းၵႅၼ်ႇၶႅင်ၼႆ လင်ၶႃးၵေႃႈဢမ်ႇပိဝ် ၾူၼ်ၵေႃႈဢမ်ႇႁူဝ်ႈၼႆ မၼ်းပွင်ႇဝႃႈႁဝ်းႁပ်ႉမိုဝ်းလႆႈ ဢမ်ႇၸႂ်ႈႁႃႉ။ မိူဝ်ႈလဵဝ်ၼႆႉ ႁိူၼ်းမၢင်လင်ၼႆႉ ၵႅၼ်ႇၶႅင်ႁႅင်းၵိုမ်းၼႃႇၶႃႈၼႃႇ။ ၵူၺ်းၵႃႈဝႃႈ ၼမ်ႉထူမ်ႈၼႆႉ ၼမ်ႉၵေႃႈၶဝ်ႈႁိူၼ်းမူတ်းၼႆ တႃႇတေႁပ်ႉမိုဝ်းၵေႃႈယၢပ်ႇ ႁဵတ်းၸိူင်ႉၼႆဢေႃႈ။ လွင်ႈတီႈဢၼ်လီၵူဝ်လီၵၢၵ်ႇ မိူဝ်ႈလုၵ်ႈလုမ်ႈၾႃႉႁဝ်းၶႃႈၼႆႉ မၼ်းတိူဝ်းႁွၼ်ႉၶိုၼ်ႈၼၼ်ႉ သမ်ႉပဵၼ်ဢီႈသင်ၼႆ ၼမ်ႉပၢင်ႇလၢႆႇၵေႃႈ မၼ်းၵေႃႈတေသုင်ၶိုၼ်ႈပႃးၸွမ်းၶႃႈ။ မၼ်းတေႁဵတ်းႁႂ်ႈ ၼမ်ႉၼႆႉ ၽတ်ႉၶိုၼ်ႈၾင်ႇၼႆႉ လႆႈၼမ်လႄႈ လႆႈႁႅင်းလိူဝ်သေမိူဝ်ႈၵူႈပွၵ်ႈတီႈပူၼ်ႉမႃးၼႆၶႃႈဢေႃႈ။ မၼ်းၼႆႉၵေႃႈ ႁဵတ်းႁႂ်ႈၼမ်ႉထူမ်ႈ ႁဵတ်းႁႂ်ႈၵူၼ်းတီႈဢၼ်ယူႇၸွမ်းၵုၼ် ယူႇၸွမ်းၵေႃႇၸွမ်းၵုၼ် ယူႇၸွမ်းၾင်ႇပၢင်ႇလၢႆႇလႄႈ ၸိူဝ်းၼႆႉၼႆႉ ၺႃးၽေးၼမ်ႉၼႆႉ တိူဝ်းၼမ်မႃး မၢင်ပိုၼ်ႉတီႈ ပိုၼ်ႉတီႈၼႆႉ သမ်ႉပေႃးဢမ်ႇၶႂ်ႈၸၢင်ႈယူႇလႆႈယဝ်ႉ ႁဵတ်းၼႆၼၼ်ႉၼႃႇ။ မၼ်းၵေႃႈႁဵတ်းႁႂ်ႈၵူၼ်းၼႆႉ လႆႈပၢႆႈလႆႈၼီၼႆႉ ဢၼ်ၼႆႉပဵၼ်လွင်ႈတၢင်းတီႈဢၼ်ၵိူတ်ႇၶိုၼ်ႈ ၼႂ်းလုၵ်ႈလုမ်ႈၾႃႉမိူင်းၵူၼ်းလူင်ၼႆႉယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉသမ်ႉၼႆ ပိူဝ်ႈတႃႇတေႁၵ်ႉသႃလႆႈၼႆႉတႄႉၵေႃႈၼႆ ၶဝ်ၼႄႉၼမ်းဝႃႈ မၼုတ်ႉသႃႉၵူၼ်းႁဝ်းၶႃႈ လူဝ်ႇလႆႈမီးလွင်ႈပဵၼ်ပၢႆးလႅၵ်ႈလၢႆႈ ပိူဝ်ႈတႃႇတေၸွႆႈၵၼ်ႁၵ်ႉသႃလုၵ်ႈလုမ်ႈၾႃႉ လူၺ်ႈၵၢၼ်လူတ်းယွမ်းၵၢၼ်ပွႆႇၵႃႉသ်ၼႆၼေႃႈ။ ၵၢၼ်ပွႆႇၵႃႉသ်ၼႆႉၵေႃႈ မၼ်းလုၵ်ႉမႃးတီႈ ဢၼ်ႁဝ်းၶႃႈၸႂ်ႉလူတ်ႉၸႂ်ႉၵႃးယူႇၵူႈမိူဝ်ႈၵူႈဝၼ်းၼႆႉ ၵၢၼ်ပိုတ်ႇဢႄးဝႃႈ ႁူင်းၵၢၼ်ႁူင်းငၢၼ်းဝႃႈ သင်ဝႃႈၸိူင်ႉၼႆၼေႃႈ။ လၢႆတီႈလၢႆမိူင်း ပိူၼ်ႈၼႆႉၵေႃႈ ၶတ်းၸႂ်ၸႂ်ႉတိုဝ်းမႃး ၵႃးၾႆးၾႃႉ ဢၼ်တီႈမၼ်းလူတ်းယွမ်းၵၢၼ်ပွႆႇဢွၵ်ႇ ၶႃႇပွၼ်ႇတၢႆႇဢွၵ်ႉသၢႆႉဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆဢေႃႈ။ ၸွႆႈၵၼ်ႁၵ်ႉသႃ သၽႃႇဝသိင်ႇဝႅတ်ႉလွမ်ႉဝႃႈ ၽုၵ်ႇတူၼ်ႈမႆႉဝႃႈ ၵိုတ်းဝႃႈ လူတ်းယွမ်းလွင်ႈတႅပ်းမႆႉယႃႉပႃႇထိူၼ်ႇဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၶႃႈ။ ဢၼ်ၼႆႉၵေႃႈပဵၼ်တွၼ်ႈၼိုင်ႈၶႃႈၼေႃႈ ၵဵဝ်ႇလူၺ်ႈလွင်ႈဝႃႈ သၽႃႇဝသိင်ႇဝႅတ်ႉလွမ်ႉၼႆႉ တိူဝ်းၵျၢမ်းမႃးၼႃႇၼႆၶႃႈဢေႃႈ။ ၵမ်းၼႆႉႁဝ်းၶႃႈမႃးတူၺ်းလွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်း ၵဵဝ်ႇလူၺ်ႈလွင်ႈလူမ်းလႅင်ႉလူင် ၶၼ်ႇမေႇၵီႇ ၼႆႉဢိတ်းၼိုင်ႈၶႃႈၼေႃႈ။ ၼႂ်းဝၼ်းထီႉ 4 ၼႆႉၶႃႈၼႃႇ လူမ်းလႅင်ႉလူင်ၼႆႉ မီးဝႆႉယူႇတီႈႁိမ်းႁွမ်း သမုတ်ႉတရႃႇပႄႇသိၾိၵ်ႉ တၢင်းပွတ်း တၢင်းပွတ်းဝၼ်းဢွၵ်ႇၶွင်ၾီႇလိပ်ႉပိၼ်းၼႆၶႃႈဢေႃႈ။ ၶႃႈလၢမ်းဝႃႈ တေလူင်းၵႂႃႇၼႂ်းပၢင်ႇလၢႆႇၶႄႇတွၼ်ႈတႂ်ႈ ပွတ်းတွၼ်ႈၵၢင် ၼႂ်းၽွင်းဝၼ်းထီႉ 4 ထိုင်ဝၼ်းထီႉ 5 ၼႆႉ ယဝ်ႉၵေႃႈ တေၶိုၼ်ႈၾင်ႇတီႈဝႅတ်ႉၼၢမ်း ၼႂ်းဝၼ်းထီႉ 6 ထိုင်ဝၼ်းထီႉ 7 ႁဵတ်းၸိူင်ႉၼႆၼႆၶႃႈဝႃႈၼႆ။ တွၼ်ႈတႃႇပီႈပီႈၼွင်ႉၼွင်ႉႁဝ်းၶႃႈ တီႈဢၼ်ယူႇတၢင်းမိူင်းထႆးၵေႃႈလႄႈသင် တီႈမိူင်းတႆးၵေႃႈလႄႈသင်ၼႆၵေႃႈ ႁႂ်ႈလႆႈသတိၼႆၶႃႈၼေႃႈ။ ပေႃးဝႃႈႁွတ်ႈထိုင်မႃး ၼႂ်းဝၼ်းထီႉ 7 ၼႆႉၼႆၶႃႈဢေႃႈ မၼ်းၼႆၵေႃႈ တေၸၢင်ႈၽတ်ႉၶဝ်ႈမႃးတၢင်းမိူင်းထႆးၼႆၶႃႈဝႃႈၼေႃႈ။ တၢင်းဢထိၵမၼ်းတႄႉၵေႃႈ တၢင်းပွတ်းတွၼ်ႈဢီႇသၢၼ်ႇႁဵတ်းၼႆၶႃႈၼေႃႈ ၼႂ်းဝၼ်းထီႉ 7 ၼႆႉၼႆၶႃႈ။ သေလႄႈၵေႃႈ တေႁဵတ်းႁႂ်ႈတီႈၼႂ်းမိူင်းထႆး လၢႆလၢႆပိုၼ်ႉတီႈ တေၺႃးၾူၼ် ၾူၼ်ၼႆႉတေတူၵ်းၼမ်ၼႆၶႃႈၼေႃႈ။ ဢေႃႈၶႃႈ ၵွပ်ႈၼၼ်လႄႈ ပီႈၼွင်ႉၶႃႈ ယူႇဝႆႉတီႈလႂ်တၢင်းလႂ်သေဢမ်ႇဝႃႈၵေႃႈ ႁႂ်ႈလႆႈသတိပႃး လွင်ႈၼမ်ႉထူမ်ႈၼမ်ႉၼွင်း လိၼ်ၵူၼ်ႇလိၼ်ပင်း ဝႃႈသင်ဝႃႈ ႁဵတ်းၸိူင်ႉၼႆပႃးၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈၼႆၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၾၢႆႇၾိင်ႈၾႃႉရႃႇသီႇ တီႈၼႂ်းမိူင်းထႆး လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႆႉ ပိုၼ်ၽၢဝ်ႇဝႆႉၼႆၶႃႈဢေႃႈ။ ပိုၼ်ႉတီႈတီႈပီႈၼွင်ႉၶႃႈယူႇၼၼ်ႉ ၸွင်ႇမီးၾူၼ်တူၵ်းၶႃႈ။ ဢမ်ႇဝႃႈပီႈၼွင်ႉႁဝ်းၶႃႈ တေယူႇဝႆႉတီႈမိူင်းတႆး ပွတ်းႁွင်ႇ ပွတ်းၸၢၼ်း ပွတ်းဢွၵ်ႇ လႄႈၸိူဝ်းၼႆႉၵေႃႈ ၾၢင်ႉဝႆႉၵေႃႈလီၶႃႈၼေႃႈ။ ၾၢင်ႉဝႆႉလီလိူဝ်သေဝႆႉၾၢင်ႉၼႆၶႃႈ။ သေၵေႃႈ သတိလွင်ႈဢွၵ်ႇၶၢဝ်းတၢင်းပႃးၶႃႈၼေႃႈ။ ၵႃးၼႆႉ လီဢဵတ်းလူၼႃႇၶႃႈၼေႃႈ။ ပေႃးဝႃႈၵႂႃႇၸွမ်းတႃႈၸွမ်းတၢင်းႁေၵေႃႈ ၺႃးၼမ်ႉထူမ်ႈၼမ်ႉၼွင်း ၵႂႃႇၺႃး ဢၼ်လိၼ်ၵူၼ်ႇလိၼ်ပင်း တူၼ်ႈမႆႉလူမ်ႉတဵင်တၢင်း ဝႃႈသင်ဝႃႈ ၸိူဝ်းၼႆႉႁဵတ်းၼႆၼႃႇ။ မိူဝ်ႈလဵဝ်ၼႆႉ မၼ်းမီးလုၵ်ႈလူမ်းလႅင်ႉလူင်ထႅင်ႈ ႁဵတ်းၼႆၶႃႈဝႃႈၼႆ တီႈၾီႇလိပ်ႉပိၼ်းၼႆႉ ၺႃးၼမ်ပႄႇၸႂ်ၼွင်ႉ ၼႆၶႃႈၼႃႇ။ ၽႅၼ်ႇတီႈမၼ်းၼႆႉ မၼ်းပဵၼ်ဝႆႉႁဵတ်းၼႆၼႆႉ ပီႈၼွင်ႉႁဝ်းၶႃႈ။ လူမ်းလႅင်ႉလူင်ၼႆႉၶႃႈၼႃႇ မိူဝ်ႈၶႃႈႁူႉသိုၵ်းဝႃႈ မိူဝ်ႈပူၼ်ႉမႃး ဢမ်ႇႁိုင်သင်ၼႆႉၵူၺ်းၼႃႇ မၼ်းမီးလူမ်းလႅင်ႉလူင်ဢၼ်ၼိုင်ႈဢႃႇ ယင်းဢမ်ႇတၼ်းလႆႈတူၺ်းၶၢဝ်ႇလီလီၶႃႈၼႃႇ။ မိူဝ်ႈလဵဝ်ၼႆႉ သမ်ႉပေႃးဝႃႈမီးလူမ်းလႅင်ႉလူင်မႃးထႅင်ႈလုၵ်ႈၼိုင်ႈယဝ်ႉ ႁဵတ်းၼႆၼႃႇ။ မိူၼ်ၼင်ႇတီႈၼႂ်းၼမ်ႉပၢင်ႇလၢႆႇၼႆႉၼႃႇ ယူႇယူႇၼႆႉ မၼ်းၵေႃႈတေပေႃႇမီးမႃးၼေႃႈ မိူၼ်ၸိူင်ႉၼင်ႇ မိူဝ်ႈၵူႈပွၵ်ႈႁဝ်းၶႃႈၵႆႉတူၺ်းၼၼ်ႉၶႃႈၼႃႇ။ မီးၼိုင်ႈလုၵ်ႈ မၼ်း မိူဝ်ႈယဝ်ႉၵေႃႈ မၼ်းတေလႄႇႁူဝ်မၼ်းၵႂႃႇတီႈလႂ်တၢင်းလႂ် ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။